မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် ၵေႃႇသိုဝ်ႇၶၢဝ်ႇ ၽူႈတွႆႇႁွၵ်ႈတင်းသဵင်ႈ။ ဝၼ်းတၢင်ႇထီး ၵွင်းမူးၸဝ်ႈသိူဝ်ၽိူၵ်ႇ ဝဵင်းၼမ်ႉၶမ်းၼၼ်ႉ ၸုမ်းၾၢႆႇသႃႇသၼႃႇပိုၼ်ႉတီႈ တူၵ်းလူင်းပိုၼ်ၽၢဝ်ႇဝႃႈ မိူဝ်းၼႃႈမႃး မူႇလႂ်ၸုမ်းလႂ် ပေႃးၶႂ်ႈမႄးၵုမ်းလုမ်းလႃးၵွင်းမူးၼႆ တၵ်းတေလႆႈတၢင်ႇၶိုၼ်းသီၽိူၵ်ႇၵူၺ်းၼႆၶႃႈဢေႃႈ။ ဝၼ်းထီႉ 20 လိူၼ်သႅပ်ႇထႅမ်ႇပႃႇၼႆႉ ယူႇတီႈပႃႇတီႇသိူဝ်ၽိူၵ်ႇ ပႃႇတီႇႁူဝ်သိူဝ် ႁူမ်ႈတင်းပေႃႈမႄႈၵူၼ်းမိူင်းလႄႈ ၵေႃလိၵ်ႈလၢႆးပိင်ႇၺၢတ်ႈတႆး ဝဵင်းၼမ်ႉၶမ်း ၸတ်းႁဵတ်းပၢင်ပွႆးတၢင်ႇထီး ၵွင်းမူးၸဝ်ႈသိူဝ်ၽိူၵ်ႇ ဢၼ်မီးတီႈၵၢင်ဝဵင်းၼမ်ႉၶမ်းၼၼ်ႉ ၵူၼ်းၶဝ်ႈႁူမ်ႈၵိုၼ်းၶွၼ်ႈ ၼပ်ႉႁူဝ်ႁဵင်။ ၽွင်းႁူဝ်ၼႂ်ၸဝ်ႉ 4 မူင်း ပီႈၼွင်ႉသတ်ႉထႃး ၵူႈပွၵ်ႉၵူႈယွမ်ႇၵူႈဢိူင်ႇ ၸူမ်းသိူဝ်းတူင်ႉတိုၼ်ႇ ႁႆၵွင်မူင်း ၶဝ်ႈပွႆးတၢင်ႇထီးၵွင်းမူး။ ၵၢင်ၼႂ် 5 မူင်း ၽိတ်ႈပၢင်း သင်ႇၶၸဝ်ႈၵဝ်ႈတူၼ် ဢွၼ်ႁူဝ်ၼမ်းၼႃႈသေ ပၢင်းတူင်ႇထီး လုၵ်ႉဢဝ်ဝတ်ႉၸဝ်ႈၵေႃႇမိူင်း ထိုင်ၵွင်းမူးၸဝ်ႈသိူဝ်ၽိူၵ်ႇ။ ၵူၼ်းၶဝ်ႈႁူမ်ႈပၢင်ပွႆးၵေႃႉၼိုင်ႈလၢတ်ႈဝႃႈ မိူဝ်ႈၶၢဝ်းတၢင်ႇတူင်ႇထီးၼၼ်ႉ သဵင်ၵွင်မွင်းသိူင်း လင်ႁႅင်းဝႆႉလႄႈ ယွၼ်ႉထိုင်ႁူဝ်ၸႂ်ပေႃးသၼ်ႇ။ ၸူမ်းသိူဝ်းယွၼ်ႉလႆႈတႃးသီၵွင်းမူးၶိုၼ်းပဵၼ်သီၶၢဝ်။ ထႅင်ႈလွင်ႈၼိုင်ႈၵေႃႈ ယွၼ်ႉပိူဝ်ႈလႆႈႁၼ်ပႃႇတီႇတႆးသွင်ဢၼ် ႁူမ်ႈၵၼ်ဢွၼ်ႁူဝ်ဝႃႈၼႆ။ ယၢမ်း 8 မူင်း ပၢင်းၸဝ်ႈသင်ႇၶၵဝ်ႈတူၼ် တၢင်ႇဢၼေႇၵၸႃႇၵွင်းမူး ဝၢႆးသပ်းလႅင်းလူဢၢၼ်ႇ ၽိုၼ်သွၼ်ၵၢၼ်ၸႂ်ႉၸၢႆႇတင်းသဵင်ႈယဝ်ႉ ၸုမ်းသႃႇသၼႃႇတင်းၸဝ်ႈသင်ႇၶၵဝ်ႈတူၼ် ႁူမ်ႈၵၼ်တူၵ်းလူင်းမၵ်းမၼ်ႈလႆႈၸႂ်ဝႃႈ မိူဝ်းၼႃႈမႃး ပေႃးမူႇလႂ်ၸုမ်းလႂ် ၸဝ်ႈၸေႇတၼႃႇလူင်ပႃးလႂ်ၵေႃႈယဝ်ႉ ပေႃးၶႂ်ႈမႄးၵုမ်းလုမ်းလႃးၼႆၵေႃႈ တၵ်းတေလႆႈတၢင်ႇၶိုၼ်းသီၽိူၵ်ႇၵူၺ်း။ ၽူႈၶဝ်ႈႁူမ်ႈပၢင်ပွႆး ၵူၼ်းၼုမ်ႇၵေႃႉၼိုင်ႈ လၢတ်ႈၼႄၼင်ႇၼႆ။ ၼႂ်းပၢင်ပွႆးၼၼ်ႉ လိူဝ်သေပႃႇတီႇၵၢၼ်မိူင်းသွင်ၸုမ်းယဝ်ႉ ၸုမ်းဢုပ်ႉပိူင်ႇၾၢႆႇလူင်ပွင်ၸိုင်ႈ ၼႃႈလိၼ်သိုၵ်း 701 ၶွင် RCSS/SSA လႄႈ ၸုမ်းတူင်ႇဝူင်းတႆး လၢႆမူႇလၢႆၸုမ်း ၶဝ်ႈႁူမ်ႈလူႇတၢၼ်းၸွမ်း လႆႈႁူႉၼင်ႇၼႆ။ ၵွင်းမူးၸဝ်ႈသိူဝ်ၽိူၵ်ႇ ၵၢင်ဝဵင်းၼမ်ႉၶမ်း ယၢမ်းလဵဝ်ၼႆႉ မိူဝ်ႈၵူႈပွၵ်ႈ မၼ်းတိုၼ်းပဵၼ်သီၶၢဝ် ႁိုဝ်သီၽိူၵ်ႇဝႆႉ။ ၵူၺ်းၵႃႈ မိူဝ်ႈ 2009 ၽူႈၵွၼ်းပလိၵ်ႈၼမ်ႉၶမ်း ၸိုဝ်ႈမွင်ႇလႃးဝိၼ်း ၸႂ်ႉတႃးသီလိူင် ႁိုဝ်သီၶမ်း တဵင်ႁူမ်ႇပႅတ်ႈသီၶၢဝ်။ ၽူႈၶဝ်ႈပႃႇတီႇႁူဝ်သိူဝ်ၵေႃႉၼိုင်ႈလၢတ်ႈဝႃႈ မိူဝ်ႈႁၢင်လိူၼ်ဢေႃးၵၢတ်ႉ ပႃႇတီႇႁူဝ်သိူဝ် SNLD တင်းပႃႇတီႇသိူဝ်ၽိူၵ်ႇ SNDP တၢင်ႇယွၼ်းတီႈႁွင်ႈၵၢၼ်ၾၢႆႇသႃႇသၼႃႇ တႃႇမႄးတႃးၵွင်းမူးၶိုၼ်းသီၶၢဝ်။ ဝၢႆးသေလႆႈၶႂၢင်ႉယဝ်ႉ ႁူမ်ႈၵၼ်ႁဵတ်းၸဝ်ႈတႃႇၼ မႄးတႃးသီၶၢဝ် ႁႂ်ႈမိူၼ်ၶိုၼ်းပၵ်းၵဝ်ႇပိူင်ၵဝ်ႇ တိုၼ်းမၼ်းၵူႈပွၵ်ႈ။ ၵွင်းမူးၸဝ်ႈသိူဝ်ၽိူၵ်ႇၼႆႉ ပဵၼ်တီႈၼပ်ႉထိုဝ်ၵိူဝ်းလီ ၶွင်ၵူၼ်းမိူင်းၼမ်ႉၶမ်း။ ၵူၼ်းၼမ်ႉၶမ်းယုမ်ႇယမ်ဝႃႈ ယွၼ်ႉၵွင်းမူးၼႆႉ လႆႈထုၵ်ႇတႃးသီၶမ်းပႅတ်ႈလႄႈ ဝၢၼ်ႈမိူင်းဢမ်ႇလႆႈၵတ်းယဵၼ် မီးၶဵၼ်လိူင်မၢၵ်ႈမႃး ဝႃႈၼႆ။ မိူဝ်ႈပူၼ်ႉမႃးလၢႆပၢၵ်ႇပီၼၼ်ႉ တီႈၼမ်ႉၶမ်းမီးသိူဝ်ၽိူၵ်ႇတူဝ်ၼိုင်ႈ။ သိူဝ်ၽိူၵ်ႇတူဝ်ၼၼ်ႉ ဢမ်ႇႁဵတ်းႁၢႆႉတီႈၵူၼ်းမိူင်းသေဢမ်ႇၵႃး ပၢႆလူလွမ်ပႂ်ႉတူၺ်းပႃးလႄႈ ၵူၼ်းမိူင်းၶဝ်ၵေႃႈ လႆႈႁဵတ်းႁႆႈႁဵတ်းၼႃးလီငၢမ်းသေ မၢၵ်ႈမီးလီပဵၼ်မႃး။ ဝၢႆးသေသိူဝ်ၽိူၵ်ႇဢမ်ႇမီးယဝ်ႉ မိူဝ်ႈ AD 1777 ၽွင်းဢဝ်ၼမ်ႉၶမ်းတင်ႈၸၼ်ႉဝဵင်းၼၼ်ႉ ၵူၼ်းဝဵင်းၼမ်ႉၶမ်းၶဝ် ယိူင်းဢၢၼ်းထိုင်သိူဝ်ၽိူၵ်ႇသေ ၸင်ႇၵေႃႇတင်ႈၵွင်းမူးဝႆႉ။ မိူဝ်ႈသိုၵ်းလုမ်ႈၾႃႉပွၵ်ႈသွင်ၼၼ်ႉ မၢၵ်ႇတႅၵ်ႇသႂ်ႇၵွင်းမူးၸဝ်ႈသိူဝ်ၽိူၵ်ႇသေတႃႉ သိုၵ်းဢင်းၵိတ်ႉ သိုၵ်းဢမေႇရိၵၼ်ႇ ၸိူၵ်ႈၵႂႃႇပိုင်ႈႁူမ်ႈပိုင်ႈၽွႆးၵွင်းမူးၼၼ်ႉ မၢၵ်ႇတႅၵ်ႇဢမ်ႇတိူဝ်ႉၺႃးၶဝ်လႄႈ ၸင်ႇလႆႈၸိုဝ်ႈယႂ်ႇမၼ်းၼႆယဝ်ႉ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ မႂ်ႇသုင်ၶႃႈ။